မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 14 လိူၼ်ထူၼ်ႈ 12 ပီ 2025 ပဵၼ်ဝၼ်းတိတ်ႉ။ ၼႂ်းတွၼ်ႈၼႆႉ တေဢဝ်ပီႈၼွင်ႉႁဝ်းၶႃႈ မႃးထွမ်ႇတူၺ်းၶၢဝ်ႇငၢဝ်း ငဝ်းလၢႆး တၢင်းပွတ်းတွၼ်ႈလႅၼ်လိၼ် ၼႂ်းဝၼ်းမိူဝ်ႈၼႆႉၼႆၶႃႈၼေႃႈ။ မိူဝ်ႈၵႆႈဢွၼ်ႇဢိတ်းၼႆႉၵူၺ်းၼႆၶႃႈ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇထႆး လႆႈဢွၵ်ႇမႃးပိုၼ်ၽၢဝ်ႇ ငဝ်းလၢႆးၶိုၵ်ႉၶၵ်ႉ ၶိူဝ်ႇၾိဝ်း ႁႃႈၸႄႈဝဵင်း ၼႂ်းၸႄႈတွၼ်ႈတရၢတ်ႇၼႆၶႃႈ။ ဢဝ်ဝၢႆးလင်သေ ထုၵ်ႇၺႃး M79 ၼႆႉ ပိုတ်းယိုဝ်းမႃးသေၵေႃႈ ႁူပ်ႉထူပ်းႁၼ်ဝႃႈ ပိုၼ်ႉတီႈဢၼ်ယူႇသေၵေႃႈ ယိုဝ်းမႃးၼၼ်ႉ ပဵၼ်တီႈၼႂ်းမိူင်းၵူၺ်းၼႆၶႃႈ။ မိူဝ်ႈၼႆႉၵမ်းလဵဝ်ၶႃႈၼေႃႈ ဝၼ်းထီႉ 14 လိူၼ်ထူၼ်ႈ 12 ပီ 2025 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ယူႇတီႈၽူႈမီးပုၼ်ႈၽွၼ်းၶဝ် တီႈၼႂ်းပိုၼ်ႉတီႈၶႃႈၼေႃႈ ၵေႃႈလႆႈဢွၵ်ႇမႃးၽိုၼ်လိၵ်ႈ ၶေႃႈပိုၼ်ၽၢဝ်ႇ ငဝ်းလၢႆးၶိုၵ်ႉၶၵ်ႉ ဢမ်ႇၼၼ်ၵေႃႈ တီႈႁွင်ႉဝႃႈ ၶိူဝ်ႇၾိဝ်းၼႆႉ ၼႂ်းပိုၼ်ႉတီႈႁႃႈၸႄႈဝဵင်း ဢၼ်မီးဝႆႉတီႈၼႂ်းၸႄႈတွၼ်ႈတရၢတ်ႇၼႆၶႃႈၼႃႇ။ ၵွပ်ႈပိူဝ်ႈၸိူင်ႉၼင်ႇၼၼ်သေလႄႈ မၼ်းမီးတီႈပွင်ႇၵႂၢမ်းမၢႆဝႃႈ တင်ႈတႄႇဢဝ်မိူဝ်ႈၼႆႉ ဝၼ်းၼႆႉတႄႇၵႂႃႇၼၼ်ႉၼႆၶႃႈၼေႃႈ ၵေႃႈႁႄႉႁၢမ်ႈဢမ်ႇပၼ်ၵူၼ်းဢွၵ်ႇၼွၵ်ႈႁိူၼ်း ၶိင်ႇၶၢဝ်းယၢမ်းတီႈဢၼ်မၵ်းမၼ်ႈဝႆႉႁဵတ်းၼႆ ပိူဝ်ႈတႃႇႁႂ်ႈၵူၼ်းဝၢၼ်ႈၵူၼ်းမိူင်း လႆႈယူႇသၢင်ႈသဝ်း ၼင်ႇၵတ်းယဵၼ် ၾၢႆႇၼိုင်ႈၵေႃႈ လွင်ႈမၼ်ႈၵိုမ်း လွင်ႈႁူမ်ႇလူမ်ႈ လွင်ႈလွတ်ႈၽေးၼႂ်းပိုၼ်ႉတီႈၼႆၶႃႈ။ ၵွပ်ႈပိူဝ်ႈဝႃႈ ၽွင်းယၢမ်းမိူဝ်ႈလဵဝ်ၼႆႉ ငဝ်းလၢႆးမၼ်းဢမ်ႇၼိမ်သဝ်း ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ၵွပ်ႈၼၼ်လႄႈ ၼႂ်းၶေႃႈပိုၼ်ၽၢဝ်ႇၼႆႉၵေႃႈ ႁႄႉႁၢမ်ႈဝႆႉဝႃႈ ၵူၼ်းဝၢၼ်ႈၵူၼ်းမိူင်း ယႃႇပေဢွၵ်ႇႁိူၼ်း ယႃႇပေဢွၵ်ႇဝဵင်း ၼႂ်းၶိင်ႇၶၢဝ်းယၢမ်းၵၢင်ၶမ်ႈ တႄႇဢဝ်ၶၢဝ်းယၢမ်း 7 မူင်းၵၢင်ၶမ်ႈ တေႃႇပေႃးထိုင် 5 မူင်းၵၢင်ၼႂ်ၼႆၶႃႈဢေႃႈ။ ၼႆႉတႄႉၵေႃႈ တေပဵၼ်တီႈၼႂ်းၸႄႈတွၼ်ႈတရၢတ်ႇၼႆၶႃႈ။ မိူၼ်ၼင်ႇတီႈၸႄႈဝဵင်းၶလွင်းယႂ်ႇ၊ ၸႄႈဝဵင်းပေႃႇရႆႉ၊ ၸႄႈဝဵင်းလႅမ်ငွပ်ႉ၊ ၸႄႈဝဵင်းၶဝ်သမိင် လႄႈ ၸႄႈဝဵင်းမိူင်းတရၢတ်ႇၼႆဢေႃႈ။ သင်ၸိူဝ်ႉၼင်ႇဝႃႈ ဢမ်ႇယႃႇလွတ်ႈလႆႈ တိုၼ်းဝႃႈတေလႆႈၵႂႃႇ မီးၼႃႈၵၢၼ်သင်သေမဵဝ်းမဵဝ်း တိုၼ်းဝႃႈတေလႆႈဢွၵ်ႇႁိူၼ်း ၶိင်ႇၶၢဝ်းယၢမ်းၵၢင်ၶမ်ႈၵၢင်ၶိုၼ်း ၶိင်ႇၶၢဝ်းယၢမ်းတီႈဢၼ်ပိူၼ်ႈႁႄႉႁၢမ်ႈဝႆႉၼၼ်ႉ ပေႃးဝႃႈၼႆၵေႃႈ ႁႂ်ႈလႆႈတိူင်ႇလၢတ်ႈတီႈၽူႈမီးပုၼ်ႈၽွၼ်း ၽူႈယႂ်ႇၵူၼ်းလူင် ၼႂ်းဢိူင်ႇဝၢၼ်ႈ ဝႃႈႁဵတ်းၸိူင်ႉၼႆၼႆၶႃႈဢေႃႈ။ ဢၼ်ၼႆႉၵေႃႈ ႁၼ်ထိုင်ဝႃႈပဵၼ်ၶၢဝ်ႇငၢဝ်းတီႈလမ်ႇလွင်ႈလႄႈ လွင်ႈယႂ်ႇတႄႉတႄႉၶႃႈၼႃႇ။ ၶႃႈႁဝ်းၵေႃႈဢမ်ႇမၼ်ႈၸႂ်ဝႃႈ ပိုၼ်ႉတီႈႁႃႈၸႄႈဝဵင်းဢၼ်ဝႃႈမႃးၼႆႉ ၸွင်ႇမီးပီႈၼွင်ႉႁႅင်းၵၢၼ်ၵေႃႈဢမ်ႇႁူႉၼႆၶႃႈၼေႃႈ။ သင်ဝႃႈမီးၼႆၵေႃႈ ၶႅၼ်းတေႃႈ တိုဝ်းၵမ်ႁဵတ်းၸွမ်းၼင်ႇၶေႃႈပိုၼ်ၽၢဝ်ႇသေၵမ်းၼႆၶႃႈ။ ၵွပ်ႈပိူဝ်ႈဝႃႈမၼ်းပဵၼ်ငဝ်းလၢႆးၶိုၵ်ႉၶၵ်ႉ ၶိူဝ်ႇၾိဝ်းၶႃႈၼေႃႈ ပီႈၼွင်ႉႁဝ်းၶႃႈ။ ဢေႃႈၶႃႈ ၼႂ်းတွၼ်ႈၼႆႉၵေႃႈ မီးၼင်ႇၼႆၵူၺ်းယဝ်ႉၼႆၶႃႈဢေႃႈ။ ၵမ်းၼႆႉၶႃႈၼႆႉၵေႃႈ တေယွၼ်းမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းၶႃႈ ပဵၼ်တွၼ်ႈဢုပ်ႇဢူဝ်းဝႃႈၸိူင်ႉၼႆၶႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈၼႆၵေႃႈ တွင်ႈတၵ်ႉၵၼ်မႃးလႆႈၼႆၶႃႈ။ ပေႃးဝႃႈႁဝ်းၶႃႈမႃးတူၺ်းငဝ်းလၢႆးတေႃႇထိုင်ဝၼ်းမိူဝ်ႈၼႆႉတႄႉၵေႃႈ ယင်းတိုၵ်ႉမီးလွင်ႈၶဵင်ႈၶႅင်လႄႈ လွင်ႈပိုတ်းတိုၵ်းၵၼ်ယူႇ ၵမ်ႈတီႈၵမ်ႈတွၼ်ႈ တၢင်းပွတ်းတွၼ်ႈလႅၼ်လိၼ်ၼၼ်ႉဝႃႈၼႆၶႃႈဢေႃႈ။ မႂ်ႇသုင်ၶႃႈ ထွမ်ႇၶၢဝ်ႇငၢဝ်းယူႇတႃႇသေႇၶႃႈဢေႃႈၶႃႈ။ ယိၼ်းၸူမ်းၶႃႈ။ မႃးထႅင်ႈၶႃႈ ပီႈၸၢႆးၵျေႃႇႁဝ်းၶႃႈ တႅမ်ႈမႃး မႂ်ႇသုင်ၶႃႈ။ ၸိူဝ်းပိူၼ်ႈပဵၼ်မႁႃႇပၺ်ႇၺႃႇလႄႈ မႁႃႇဢမ်းၼၢတ်ႈတႄႉၵေႃႈ ဢွၼ်ၵၼ်ႁႃတီႈလွတ်ႈၽေးတိၵ်းတိၵ်းယဝ်ႉၼေႃႈ။ တႃႇၵႆႇၶိုၼ်းၸမ်ၼႃႈႁဝ်းတႄႉ ဢမ်ႇႁူႉယဝ်ႉၼႆၶႃႈဝႃႈ။ ဢေႃႈၶႃႈ ယိၼ်းၸူမ်းယႂ်ႇၼမ်တႄႉၶႃႈၼႃႇ တီႈပၼ်တၢင်းႁၼ်ထိုင်မႃး။ ၶႃႈႁဝ်းလႆႈၸႂ်ႁႄႉၶေႃႈၵႂၢမ်းဢၼ်ဝႃႈ မႁႃႇပၺ်ႇၺႃႇၼႆၶႃႈၼေႃႈ။ ဢၼ်ၼႆႉၵေႃႈ တိုၵ်ႉလႆႈငိၼ်းၼႆၶႃႈၼေႃႈ။ ယဝ်ႉၵေႃႈပဵၼ်ၶေႃႈၵႂၢမ်းတီႈဢၼ်လီၶဝ်ႈၸႂ်ၶႃႈၼႃႇ။ ဢေႃႈ မႅၼ်ႈတႄႉၶႃႈ။ ပီႈၼွင်ႉၶႃႈ ၾၢင်ႉတူၺ်းၶႃႈၼႃႇ တီႈလႂ်ဝၢၼ်ႈလႂ်မိူင်းလႂ်ၵေႃႈယဝ်ႉ ပေႃးဝႃႈမီးၵူၼ်းပၺ်ႇၺႃႇ ဢမ်ႇၸႂ်ႈ ၵူၼ်းမီးပၺ်ႇၺႃႇ ၵူၼ်းမီးပၺ်ႇၺႃႇယႂ်ႇ ပၺ်ႇၺႃႇလူင်ၼမ်ၼႆၸိုင် ၼႄႉၼွၼ်းဝႃႈ ပိုၼ်ႉတီႈၼၼ်ႈၵေႃႈ မၼ်းၶိုၼ်ႈယႂ်ႇႁိူဝ်ႈႁိူင်းၶႃႈၼေႃႈ။ မိူၼ်ၼင်ႇ ပေႃးဝႃႈႁဝ်းၶႃႈမႃးတူၺ်း ၽွင်းယၢမ်းမိူဝ်ႈလဵဝ်ၼႆႉၶႃႈၼႃႇ ၶႄႇၶႃႈၼေႃႈ တီႈမိူင်းၶႄႇၼႆႉၼႆႉ ဢမ်ႇဝႃႈတေပဵၼ်လူတ်ႉၶိူင်ႈဝႃႈ ၵႃးဝႃႈ ၶိူင်ႈၸႂ်ႉၶူဝ်းတိုဝ်း ၵူႈသမ်ႇသႅၼ်းပိူင် ၶဝ်ၵေႃႈၶတ်းၸႂ်ႁဵတ်းႁင်းၵူၺ်း ၼႂ်းမိူင်း ႁဵတ်းၸိူင်ႉၼႆ ၸွင်ႇမႅၼ်ႈၶႃႈ။ ႁဵတ်းၼႆ မၢင်မိူင်း မၢင်မိူင်းၼႆႉ မိူၼ်ၸိူင်ႉမိူင်းမႁႃႇဢမ်းၼၢတ်ႈၶဝ် မိူင်းဝၼ်းတူၵ်းၶဝ် လႄႈၸိူဝ်းၼႆႉ ပိူၼ်ႈၵေႃႈႁဵတ်းဢွၵ်ႇၵႃးႁင်းၵူၺ်း လူတ်ႉၶိူင်ႈႁင်းၵူၺ်း ပႃးၸဵမ်ၶိူင်ႈမိၼ်ဝႃႈႁင်းဝႃႈ ႁဵတ်းၼႆၼေႃႈ။ ႁဵတ်းလႄႈ တၢင်းပွတ်းတွၼ်ႈၵုၼ်ဢေးသျႃးၼႆႉၼႆႉ မိူဝ်ႈလဵဝ်ႁဝ်းၶႃႈၵေႃႈတေႁၼ်လႆႈဝႃႈ ဢၼ်ၼႆႉတႄႉၵေႃႈ ဢမ်ႇၸႂ်ႈလႄႈဝႃႈၶႃႈ တၢင်းႁၼ်ထိုင်ၶႃႈၼႃႇ ဢၼ်တူဝ်တၢင်းလုမ်ႈၾႃႉၶႃႈၼေႃႈ ပိူၼ်ႈၵေႃႈႁၼ်ဝႃႈ ဢၼ်ၶႄႇၶဝ် ၶပ်းၶိုင်ဢွၵ်ႇမႃးၼႆႉ မၼ်းၵေႃႈၵူႈပၢႆးပၢႆးၶႃႈၼေႃႈ။ ဢမ်ႇဝႃႈတေပဵၼ်လူတ်ႉၶိူင်ႈဝႃႈ ၵႃးဝႃႈၼႆ ၶဝ်ၵေႃႈႁဵတ်းဢွၵ်ႇႁင်းၵူၺ်း တီႈၼႂ်းမိူင်းႁဵတ်းၼႆႉ မိူၼ်ၼင်ႇႁိူဝ်းမိၼ်ၸိူဝ်းၼႆႉၵေႃႈ ႁဵတ်းဢွၵ်ႇႁင်းၵူၺ်းယဝ်ႉၼႆ လႆႈငိၼ်းၸိူင်ႉၼႆဢေႃႈ။ မိူဝ်ႈဝႃးသွင်သၢမ်ဝၼ်းၼႆႉ ၶႃႈၵေႃႈလႆႈတွင်ႈထၢမ်ၽူႈႁူႉၶဝ် ၵဵဝ်ႇၵပ်းလွင်ႈႁိူဝ်းမိၼ် မိူၼ်ၸိူင်ႉဝႃႈ ဢုပ်ႇၵၼ်ဝႃႈ မိူင်းလႂ်တီႈႁဵတ်းႁိူဝ်းမိၼ်ၽွင်ႈၼၼ်ႉၶႃႈၼႃႇၼေႃႈ။ မိူဝ်ႈဢွၼ်တၢင်းတႄႉၵေႃႈ ႁဝ်းၵေႃႈတေႁူႉဝႃႈ တီႈႁဵတ်းႁိူဝ်းမိၼ်ၼႆႉၵေႃႈ မိူၼ်ၸိူင်ႉႁိူဝ်းမိၼ် ဘိူဝ်ႇဢိင်းၼႆႉၵေႃႈ မိူင်းဢမေႇရိၵႃးႁဵတ်းဢွၵ်ႇၼၼ်ႉၶႃႈၼႃႇၼေႃႈ။ ၵမ်းၼႆႉ ၶဝ်ၵေႃႈဝႃႈ တီႈမိူင်းၶႄႇၵေႃႈ ဢၼ်ႁဵတ်းဢွၵ်ႇႁေၵေႃႈ ဢဝ်မႃးၸႂ်ႉတိုဝ်းၵေႃႈမီးယဝ်ႉ ႁဵတ်းၼႆၼၼ်ႉၶႃႈၼႃႇ။ ပေႃးဝႃႈႁဝ်းၶႃႈမႃးတူၺ်းထႅင်ႈ ၵဵဝ်ႇၵပ်းလွင်ႈလဵပ်ႈႁဵၼ်း ဢႃႇၵႃႇသၵၢင်ႁၢဝ် မိူဝ်ႈၵူႈပွၵ်ႈၼႆႉ ႁဝ်းၶႃႈၵေႃႈတေၵႆႉလႆႈငိၼ်းဝႃႈ ၼႃႇသႃႇ ၼႃႇသႃႇ ႁဵတ်းၼႆ။ မိူဝ်ႈလဵဝ် ၶႄႇၵိုင်ႉၵၢင်ႉၵေႃႈ ၶိုၼ်ႈမႃးႁႅင်းၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ တီႈပၼ်တၢင်းႁၼ်ထိုင်မႃးၼႆၶႃႈၼေႃႈ။ ဢမ်ႇမီးၶႃႈ မႂ်တူၺ်း မီးမႂ်သႅမ်ၵူၺ်း။ ဢေႃႈ ၸႂ်ႈၶႃႈ ၸွင်ႇၸႂ်ႈမဵဝ်းလဵဝ်ၵၼ်ၶႃႈၼႆ။ ဢေႃႈၶႃႈ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ၼၢင်းသႅင်လိုၼ်းၶမ်း ႁွင်ႉဝႆႉ မူၺ်ၽွင်လူင် တူၵ်းလူင်းၶၢဝ်းၼႆႉ လႆႈၵတ်းၼႃႇ ပီႈဝႆႉၼႆ။ ဢေႃႈ ယိၼ်းၸူမ်းၶႃႈ။ ဢူဝ်းႁူဝ်း မူၺ်ၽွင်လူင်တူၵ်းၶႃႈ မိူဝ်ႈလဵဝ်ၼႆႉတူၵ်းၶႃႈၼႃႇ ၶမ်ႈၶိုၼ်းၼႆႉတူၵ်း တီႈၼိဝ်းယွၵ်ႉ တူၵ်းၵၢင်ၶိုၼ်းၶႃႈ။ မိူဝ်ႈၵႆႈၼႆႉ ၶႃႈသႂ်ႇမွၵ်ႇႁွမ်ၵႂႃႇတူၺ်းဢိတ်းၼိုင်ႈၶႃႈၼေႃႈ ၵူၺ်းၵႃႈဝႃႈ မၼ်းဢမ်ႇႁၼ်လီ မၼ်းပဵၼ်ၶိင်ႇၶၢဝ်းၵၢင်ၶိုၼ်းၼႃႇၼေႃႈ။ ဢေႃႈ မိူဝ်ႈလဵဝ်ပဵၼ်ၵၢင်ၶိုၼ်းၶႃႈၼေႃႈ တင်းၼႆႉ မႂ်တူၺ်းၸိူင်ႉႁိုဝ်ၼၼ်ႉၼႆၼေႃႈ တူၺ်းၼႆၶႃႈ။ ၸိူင်ႉၼင်ႇၶႃႈၼႄဝႆႉတီႈၼႂ်းၶႅပ်းႁၢင်ႈၼၼ်ႉၶႃႈၼႃႇ ၶႅပ်းႁၢင်ႈ တီႈဢၼ်ပဵၼ်ဝႂ်ဝႆႉၼၼ်ႉၶႃႈၼၼ်ႉ ထႆးၶဝ်တေႁွင်ႉဝႃႈ ใบเตย ၼႆၶႃႈၼႃႇ။ ပီႈၼွင်ႉတႆးဢၼ်ယူႇမိူင်းထႆးတႄႉၵေႃႈ တေႁွင်ႉၸွမ်းဝႃႈ မႂ်တူၺ်း ႁဵတ်းၼႆၶႃႈၼႆ။ ၶႃႈၵေႃႈဢမ်ႇမၼ်ႈၸႂ်ဝႃႈ တီႈမိူင်းႁဝ်းၸွင်ႇမီးၼႆၶႃႈၼႃႇ။ တီႈမိူင်းထႆးတႄႉ မီးၼမ်ၼႃႇၶႃႈၼေႃႈ။ ပိူၼ်ႈၵေႃႈဢဝ်မႃးၸႂ်ႉတိုဝ်း မႃးႁဵတ်းၶဝ်ႈမုၼ်း မႃးႁဵတ်းၼမ်ႉၵိၼ်ၼႆႉ တင်းၼမ်တင်းလၢႆၼႆၶႃႈ။ ပီႈၼွင်ႉတႆးမၢင်ၸိူဝ်းၼႆႉ ပိူၼ်ႈၵေႃႈဢဝ်ဝႄႈမၼ်းၼႆၶႃႈၼႃႇ မိူဝ်းၽုၵ်ႇၼႂ်းဝဵင်းႁဵတ်းၼႆၵေႃႈမီးၶႃႈၼႆ။ မၢင်ၵေႃႉလႄႈ ၸႂ်ၵိၼ်ၼမ်ႉႁွမ်မႃး ပေႃးဝႃႈဢဝ်မႃးတူမ်ႈလွၼ်ႉၼမ်ႉၼႆ မၼ်းတေႁွမ်မိူၼ်ၸိူင်ႉၼမ်ႉမၢၵ်ႇပၢဝ်ႉႁဵတ်းၼၼ်ၶႃႈၼႆ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ၶႂ်ႈပူၵ်းသပူၵ်းလႃႇ ယႃႇယုမ်ႇၶဝ်။ ဢေႃႈ ၶႂ်ႈပူၵ်းသင်ပူၵ်း ယႃႇယုမ်ႇၶဝ်ဢႃႈ။ ၵူဝ်ၶဝ်ၶျွင်းယိုဝ်းထႆးတိၵ်းတိၵ်း လူဝ်ႇတိုၵ်း ဢေႃႈ ႁႂ်ႈသိုၵ်းၶႅမ်ႇပူဝ်းတီးယႃးၵေႃႈ ဢေႃႈ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃး ၵဵဝ်ႇၵပ်းလူၺ်ႈလွင်ႈသိုၵ်းၶႅမ်ႇပူဝ်းတီးယႃးၶဝ် ပူၵ်းတုင်းၶၢဝ်ၼႆၼၼ်ႉၶႃႈၼေႃႈ။ ဢေႃႈၶႃႈ ငဝ်းလၢႆးၵေႃႈ ပေႃးဝႃႈမႃးတူၺ်းတႄႉၵေႃႈ လႅပ်ႈၶႅင်ႉဝႆႉၼႃႇ ပီႈၼွင်ႉ။ မိူဝ်ႈၼႆႉၼႆႉ မိူဝ်ႈၵွၼ်ႇဢိတ်းၵူၺ်း တီႈဢၼ်ပိူၼ်ႈပိုၼ်ၽၢဝ်ႇ ငဝ်းလၢႆးၶိုၵ်ႉၶၵ်ႉၼႃႇ။ ပေႃးဝႃႈငဝ်းလၢႆးၶိုၵ်ႉၶၵ်ႉၼႆၼႆႉ ယုမ်ႇယမ်ဝႃႈ ပီႈၼွင်ႉၶႃႈ မၢင်ၸိူဝ်းဢၼ်ယၢမ်ႈမီးတူဝ်ထူပ်းၼႆႉ တေႁူႉလီၶႃႈၼေႃႈဝႃႈ မၼ်းလမ်ႇလွင်ႈမွၵ်ႈၵႃႈႁိုဝ်ၼၼ်ႉၶႃႈၼႃႇၼေႃႈ။ ပေႃးဝႃႈၶိင်ႇၶၢဝ်းယၢမ်းတီႈဢၼ်ပိူၼ်ႈမၵ်းတၢမ်းဝႆႉၼၼ်ႉၵေႃႈ မၼ်းတေဢမ်ႇလႆႈဢွၵ်ႇႁိူၼ်းၶႃႈၼေႃႈ။ ပေႃးဝႃႈဢမ်ႇလီၵပ်းလီတႅၵ်ႈ ဢွၵ်ႇႁိူၼ်းဢွၵ်ႇဝဵင်းၵႂႃႇလူၺ်ႈတီႈဢမ်ႇတိူင်ႇလၢတ်ႈၼႆၵေႃႈ ပေႃးပဵၼ်တႂ်ႈပဵၼ်ၼိူဝ်မႃးၵေႃႈ ၵႂႃႇၼႄပိူၼ်ႈၵေႃႈဢမ်ႇၸၢင်ႈယဝ်ႉၼႃႇ။ ပေႃးဝႃႈပိူၼ်ႈပိုၼ်ၽၢဝ်ႇငဝ်းလၢႆး ၶိုၵ်ႉၶၵ်ႉၶိူဝ်းၾိဝ်းၼႆႉၼႃႇ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ၾိင်ႈၾႃႉရႃႇသီႇမိူင်းတႆးႁဝ်းတႄႉၵေႃႈ ၽဵင်ႇပဵင်းလီယူႇၶႃႈ။ ၵူၺ်းၵႃႈ ၶုၼ်ဢုပ်ႉပိူင်ႇမိူင်း ဢမ်ႇၽဵင်ႇပဵင်းၵူၺ်းၶႃႈဢေႃႈ။ ဢေႃႈ ဝႃႈၼၼ်ၶႃႈၼေႃႈ လီၶေႃးၶူမ်တႄႉတႄႉ။ ပေႃးဝႃႈမႃးတူၺ်း ၾိင်ႈၾႃႉရႃႇသီႇမိူင်းႁဝ်းၼႆႉ မၼ်းလီမၼ်းၶႅမ်ႉတႄႉဢေႃႈ။ ဢၼ်ၼႆႉၶႃႈလၢတ်ႈသိုဝ်ႈသိုဝ်ႈၼႃႇ ၸွမ်းၼင်ႇတီႈဢၼ်လႆႈႁၼ်လၢႆတီႈလၢႆတၢင်းၶႃႈၼေႃႈ။ ဢူဝ်ႈ မၢင်တီႈၼႆႉ ၵတ်းၵတ်း ပေႃးလႆႈၶႅင်ဢေႃႈ ၼမ်ႉၼႆႉၶႃႈၼႃႇ မိူၼ်ၸိူင်ႉဝႃႈ ပေႃးဝႃႈႁဝ်းဢဝ်ၼမ်ႉႁႄႈတၢင်းၼွၵ်ႈ ဢမ်ႇၼၼ်ၵေႃႈ ၼမ်ႉသႂ်ႇတီႈယွတ်ႇလူင်းၼႆ ၵမ်းမၼ်းပဵၼ်ၼမ်ႉၶႅင်ဢေႃႈ ၵွပ်ႈပိူဝ်ႈမၼ်းၵတ်းႁႅင်းၼႃႇ ႁဵတ်းၼႆၼႃႇ။ မႂ်ႇသုင်ၶႃႈ ပၼ်ႁႅင်းယူႇတႃႇသေႇၶႃႈ ၼႆၶႃႈၼေႃႈ။ ယိၼ်းၸူမ်းတီႈလႆႈႁူႉလွင်ႈလီၾၢင်ႉဢေႃႈၶႃႈ ယိၼ်းလီၶႃႈ။ မႃးထႅင်ႈၶႃႈ ယိၼ်းၸူမ်းတီႈလႆႈငိၼ်းၶၢဝ်ႇလီၸိူင်ႉၼႆဝႃႈ လွင်ႈႁူႉပၢႆးႁၼ်ၸိူင်ႉၼႆၼႆႉ ပဵၼ်လွင်ႈလီတႃႇၵူၼ်းႁဝ်းတႄႉၶႃႈ။ ဢေႃႈၶႃႈ ယိၼ်းလီတႄႉၶႃႈ။ ပေႃးလႆႈၸႂ် တေၵႆႉၵႆႉဢဝ်မႃးပိုၼ်ၽႄႈပၼ်ၶႃႈၼေႃႈ။ ၽၵ်းတီႈတေႃႉ ၽၵ်းၸွမ်းႁိူၼ်းယေးႁဝ်းၶႃႈၼႆႉ မီးၽွၼ်းလီၼမ်ၼႃႇၼေႃႈ မၢင်ပွၵ်ႈမႃးၼႆႉၼႃႇ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈၼေႃႈ။ ပီႈၸၢႆးဢွင်ႇႁဝ်းၶႃႈ တႅမ်ႈမႃး ပေႃးပႆႇလႆႈလူင်းလၢႆးမိုဝ်းၵၼ်တႄႉ ပႆႇမီးလွင်ႈယုမ်ႇတေႃႇၼင်ႇၶဝ် လူင်းလၢႆးမိုဝ်းၵၼ်ယဝ်ႉ ၶဝ်ၶိုၼ်းယိုဝ်းၵၼ် လီမႄႈၸႂ်ယူႇၶႃႈ။ လွင်ႈပၢင်တိုၵ်းၼႆႉ မၼ်းပဵၼ်လွင်ႈတုမ်ႉတိူဝ်ႉၼၼ်ႉယဝ်ႉၼႆၶႃႈဢေႃႈ။ ဢေႃႈၶႃႈ ၼၼ်ႉယဝ်ႉၶႃႈၼေႃႈ။ တွင်ႈတၵ်ႉၵၼ်မႃးလႆႈၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈၼႆၶႃႈဢေႃႈ။ မိူဝ်ႈလဵဝ်ဢၼ်တီႈၶႂ်ႈယွၼ်းပၼ်ၾၢင်ႉတႄႉၶႃႈၼေႃႈ ၵေႃႈမၼ်းတေမီးပီႈၼွင်ႉႁႅင်းၵၢၼ် မၢင်ၵေႃႉမၢင်ၵူၼ်း မၢင်ၵေႃႉၵေႃႈဢေႃႈၶႃႈၼႃႇ။ မၢင်ၸိူဝ်းဢၼ်တီႈမႃးပၼ်တၢင်းႁၼ်ထိုင်ႁႄႉၼႆႉ ပၼ်တၢင်းႁၼ်ထိုင်ဝႃႈ ၾၢႆႇၼၼ်ႉၾၢႆႇၼႆႉၼႆ ဢၼ်မႃးႁဵတ်းၶလိပ်ႉႁေလၢတ်ႈႁႄႉၼႆၼၼ်ႉၶႃႈၼႃႇ။ မၢင်ၵေႃႉလၢတ်ႈတၢင်းၾၢႆႇထႆးၾၢႆႇႁၢင်ႈႁႄႉၼႆ ဢၼ်ၼႆႉၵေႃႈၶႂ်ႈယွၼ်းႁႂ်ႈၾၢင်ႉၽွင်ႈၵေႃႈလီၼႆၶႃႈၼေႃႈ။ မၢင်ၵေႃႉသမ်ႉ မႃးပၼ်တၢင်းႁၼ်ထိုင်ဝႃႈ ပဵၼ်ၼၼ်ပဵၼ်ၼႆႁဵတ်းၼႆၼေႃႈ။ ဢမ်ႇသင်ထုၵ်ႇၵေႃႈ ၵေႃႈၸၢင်ႈတိူဝ်ႉၶိူၵ်ႈလွင်ႈႁႅင်းၵၢၼ်ႁဵတ်းၼႆၶႃႈၼႆၼႃႇ။ တွၼ်ႈၼႆႉၵေႃႈ ၶႂ်ႈယွၼ်းၾၢင်ႉထိုင်ပၼ်ပီႈၼွင်ႉႁႅင်းၵၢၼ် တီႈဢၼ်ယူႇဝႆႉတီႈမိူင်းထႆး ပေႃးယဝ်ႉၵေႃႈ ဢၼ်မႃးဢတ်းၶလိပ်ႉယဝ်ႉၵေႃႈ လၢတ်ႈပၼ်တၢင်းႁၼ်ထိုင်ဝႃႈႁင်ဝႃႈႁဵတ်းၼႆၼေႃႈ။ ဢေႃႈၶႃႈ ၵေႃႈၶႂ်ႈပၼ်ၾၢင်ႉဢိတ်းၼိုင်ႈႁဵတ်းၼႆၼေႃႈ။ မႃးထႅင်ႈၶႃႈ ႁၵ်ႉၵၼ်လႄႈၸင်ႇဢဝ်ၵၼ် ၵူၼ်းၸိူဝ်းဢၼ်မႃးသႄႉၼႄးၼၼ်ႉ ပဵၼ်ၵူၼ်းမီးၸႂ်ၶီႈၵႄႉႁႄတႃ ဢမ်ႇၼႃႇလူဝ်ႇပိူၼ်ႈၵူၺ်းၼႆၼေႃႈ။ ၼၢင်းယိင်းၼၼ်ႉ လီႁၵ်ႉပိူၼ်ႈၼႃႇၶႃႈၼေႃႈ ၽိူဝ်ႇလိူဝ်သေႁၢင်ႈလီၼႆၶႃႈၼေႃႈ။ ၵေႃႈတေလႆႈဝႃႈပဵၼ်ၵူၼ်းတီႈမီးတၢင်းႁၵ်ႉ တီႈသႅတ်ႉၸႃႇ တၢင်းႁၵ်ႉၸႅတ်ႈ ဢၼ်ဝႃႈၶႃႈၼေႃႈ။ ယူႇမိူင်းသူႈ ႁွင်ႉမႂ်တူၺ် ဢဝ်မႂ်တူၺ်မိူၼ်ၵၼ်။ ဢေႃႈ ၸႂ်ႈႁႃႉ တီႈမိူင်းသူႈၵေႃႈမီးၼေႃႈ။ ဢေႃႈၶႃႈ ႁပ်ႉထွမ်ႇယူႇၵူႈဝၼ်းၶႃႈ။ ဢေႃႈၶႃႈ ယိၼ်းၸူမ်းတႄႉတႄႉၶႃႈ။ ယိၼ်းၸူမ်းယႂ်ႇၼမ်ထိုင်ပီႈၼွင်ႉၶႃႈ ၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ ႁပ်ႉထွမ်ႇယဝ်ႉၶေႃႈလႂ်တွၼ်ႈလႂ် ဢမ်ႇတႅၵ်ႇလႅင်းၼႆၵေႃႈ တွင်ႈထၢမ်မႃးလႆႈၶႃႈၼႃႈ။ ဢမ်ႇၼၼ် ၽိူမ်ႉထႅမ်ၶေႃႈမုၼ်းမႃးလႆႈၶႃႈ။ ယိၼ်းၸူမ်းယႂ်ႇၼမ်ၶႃႈဢေႃႈ။ မႂ်ႇသုင်ၶႃႈ။